ပုမ်ႇ တူၼ်ႈမႆႉၵႅတ်ႇၶႅၼ်ႇ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးပႃႇထိူၼ်ႇလိုၵ်ႉလူင်တီႈၼိုင်ႈ မီးတူၼ်ႈမႆႉယႂ်ႇမႆႉလူင်လူမ်ႉတၢႆ။ ပေႃးသိူဝ်ၵႂႃႇသဵင်ႈ ႁိမ်းႁွမ်းပႃႇမႆႉလူင်ၼၼ်ႉ မီးမူႇဝၢၼ်ႈႁၢမ်းဝၢၼ်ႈၼိုင်ႈ။ ၼႂ်းမူႇဝၢၼ်ႈၼၼ်ႉ မီးႁိူၼ်းႁၢမ်းႁိူၼ်းယွၵ်းတဵမ်ၵႂႃႇမူတ်း။ ယွၼ်ႉၸဝ်ႈႁိူၼ်းလႆႈပွႆႇပႅတ်ႈသေ ၶႂၢႆႉၵႂႃႇယူႇတၢင်ႇဝၢၼ်ႈ။ ႁိူၼ်းဢၼ်မီးၵူၼ်းယူႇ ဢမ်ႇႁူႉမီးဢဝ်လၢႆလင်ၵူၺ်း။ ဢွၼ်တၢင်းမူႇဝၢၼ်ႈၼႆႉ တေလႆႈထူပ်းလွင်ႈလိူတ်ႇမႆႈ။ မိူဝ်ႈၵွၼ်ႇၼၼ်ႉ ယၢမ်ႈပဵၼ်မူႇဝၢၼ်ႈဢၼ်တဵမ်ထူၼ်ႈ ပေႉဝႃႉပေႉၸုင်ႇၵူႈလွင်ႈ ၸဵမ်ၵၢၼ်ၽုၵ်ႇၵၢၼ်သွမ်ႈ ႁဵတ်းႁႆႈႁဵတ်းၼႃး ၸႃႉၵႃႇလွင်ႈႁႃၵိၼ်ၵူႈလွင်ႈ။ ယွၼ်ႉမီးလွင်ႈၵူၼ်းထဝ်ႈၵေႃႉၼိုင်ႈ လႆႈႁဵတ်းၽိတ်းသေလွင်ႈလွင်ႈဝႆႉလႄႈ လႆႈပဵၼ်ၸိူင်ႉၼႆမႃး။ မူႇဝၢၼ်ႈၶဝ် လႆႈထုၵ်ႇၶၢမ်ႇၵိင်ႇ ႁႂ်ႈပဵၼ်ဝၢၼ်ႈဢၼ်လိူတ်ႇမႆႈမႆႈ ၽုၵ်ႇသင်ၵေႃႈဢမ်ႇဢွၵ်ႇဢမ်ႇလႆႈ ၼမ်ႉတီႈဢၼ်လႆၵႂႃႇမႃးၵေႃႈ ၵိုင်းၵၢင်းႁႅင်ႈၵႂႃႇမူတ်း။ ၵူၼ်းဝၢၼ်ႈလႄႈ သတ်းဢၼ်လဵင်ႉဝႆႉၸိူဝ်းၼၼ်ႉ ၵမ်ႈၽွင်ႈၵေႃႈ ယူႇဢမ်ႇလႆႈလႄႈ ၸင်ႇလႆႈၶၢႆႉဢွၵ်ႇၵႂႃႇ။ လိူဝ်ဝႆႉမၢင်ႁိူၼ်း ဢၼ်တိုၵ်ႉမီးၵူၼ်းယူႇဝႆႉ မၢင်ၵေႃႉၵေႃႈ ထိုင်တေသေလၢႆဝၢၼ်ႈၵိူတ်ႇမိူင်းၼွၼ်း ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ယွၼ်ႉဢမ်ႇလိူဝ်လႆႈတၢင်းလိူတ်ႇမႆႈလူင်ဢၼ်ၼႆႉ။ ယိင်ႈယူႇ ၵူၼ်းဝၢၼ်ႈၵေႃႈ ၵွႆႈၵွႆႈၶၢႆႉဢွၵ်ႇဝၢၼ်ႈၼၼ်ႉၵႂႃႇတိၵ်း လိူဝ်ဝႆႉႁိူၼ်းၶႃးႁႃႈလင်ၶႃး။ ၵူၺ်းၵႃႈ ၼႂ်းၸိူဝ်းၶဝ်ၼၼ်ႉ မီးပုၼ်းလႄႈမၢၵ်ႈယူႇၸွမ်း တီႈတိုၵ်ႉယိူၼ်ႉၵၼ်ႈသေ ယူႇဝႆႉၼႂ်းမူႇဝၢၼ်ႈၼၼ်ႉ။ ပုၼ်းလႄႈတင်းမၢၵ်ႈ ပဵၼ်လွၼ်ႇၽၢၼ်ပေႃႈမႄႈ ၵၢမ်ႇလီ တီႈမီးလုင်းၶမ်းၼႂ်းဝၢၼ်ႈၼၼ်ႉ ၵဵပ်းမႃးလဵင်ႉဝႆႉၶႃႈ။ တေႃႇပေႃးၵေႃႉယႂ်ႇ တင်းသွင်ၵေႃႉၵေႃႈ ယႂ်ႇပဵၼ်မၢဝ်ႇၼုမ်ႇဢွၼ်ႇယဝ်ႉ ၶႃၵေႃႈၶႂ်ႈၶၢႆႉဢွၵ်ႇၵႂႃႇတီႈမူႇဝၢၼ်ႈၼၼ်ႉမိူၼ်ၵၼ်။ ယွၼ်ႉလုင်းၶမ်းၼၼ်ႉ လႆႈၵႄႇထဝ်ႈၼႃႇသေ ၵူဝ်ဝႃႈတေဢမ်ႇဢွၵ်ႇၶၢဝ်းတၢင်းၵႂႃႇၵႆၸွမ်းၶဝ်လႆႈ ၶႃၸိုင်ဢမ်ႇၶႂ်ႈႁႂ်ႈလုင်းၶမ်းၵႂႃႇတုၵ်ႉၶၸွမ်းၶႃ။ လုင်းၶမ်းၵေႃႈ ယင်းလႆႈလၢတ်ႈသေဝႃႈ တေယွၼ်းတၢႆယူႇတီႈမူႇဝၢၼ်ႈၼႆႉၵူၺ်း။ ၶဝ်ၸင်ႇလႆႈပႂ်ႉတူၺ်းထိုင်လုမ်းလႃးၵႂႃႇႁဵတ်းၼၼ်။ လုင်းၶမ်းၵေႃႈ လႆႈလၢတ်ႈတီႈမၢၵ်ႈဝႃႈ ပေႃးမႂ်းၶႂ်ႈၶၢႆႉဢွၵ်ႇၵႂႃႇမူႇဝၢၼ်ႈၼႆႉၵေႃႈ ၵႂႃႇလႄႈၼႆသေ ၵမ်းၼၼ်ႉ ပုၼ်းလႄႈမႃးႁၢမ်ႈဢဝ်ဝႆႉ ႁႂ်ႈမၢၵ်ႈၼၼ်ႉတူၺ်းထိုင်လုင်းၶမ်းဢဝ်ဝႆႉၵွၼ်ႇ။ သုၼ်ႇတူဝ်မၼ်းၸၢႆးတႄႉ တေဢွၵ်ႇၵႂႃႇၸွမ်းႁႃ တူၼ်ႈမႆႉၵတ်ႉၶႅၼ်ႇ ဢၼ်ၵူၼ်းထဝ်ႈၵေႃႉႁဵတ်းၽိတ်းၼၼ်ႉ လၢတ်ႈဢဝ်ဝႆႉ ၸဵမ်မိူဝ်ႈပႆႇတၢႆ။ ၵူၼ်းထဝ်ႈၵေႃႉၼၼ်ႉ လႆႈလၢတ်ႈဝႃႈ လႅၼ်လိၼ်ၼႂ်းပႃႇထိူၼ်ႇလိုၵ်ႉတီႈၼိုင်ႈ ဢၼ်မီးတူၼ်ႈမႆႉယႂ်ႇမႆႉလူင် လူမ်ႉတၢႆဝႆႉ ဢမ်ႇပေႃးပိုင်ႈသင်ၵၼ်တီႈၼႆႈ။ ပေႃးၵႂႃႇထိုင်တီႈၼၼ်ႈယဝ်ႉ တေလႆႈႁၼ်တူၼ်ႈမႆႉလူင်သွင်တူၼ်ႈ ၸိုင်ပဵၼ်တူၼ်ႈမႆႉဢၼ်မီးၽီသၢင်ပႂ်ႉႁၵ်ႉသႃလုမ်းလႃးယူႇ။ ပေႃးလႆႈၸိူဝ်ႉၽၼ်းတူၼ်ႈမႆႉလူင်ၼၼ်ႉမႃး မူႇဝၢၼ်ႈႁဝ်းၵေႃႈ တေၶိုၼ်းပွၵ်ႈမႃးလီမိူၼ်ၵဝ်ႇ။ မၢၵ်ႈၼၼ်ႉလၢတ်ႈဝႃႈ ၸဝ်ႈတေႁႂ်ႈၵဝ်ယူႇလုမ်းလႃးလုင်းၶမ်း ၸဝ်ႈသမ်ႉတေလၵ်ႉပၢႆႈၵႂႃႇႁဵတ်းၼၼ်ႁႃႉ။ ပုၼ်းလႆႈလၢတ်ႈၶိုၼ်းသေဝႃႈ ၶႃႈဢမ်ႇလႆႈလၵ်ႉပၢႆႈ၊ ၶႃႈတေဢွၵ်ႇၵႂႃႇၸွမ်းႁႃတူၼ်ႈမႆႉသွင်တူၼ်ႈၼၼ်ႉ။ ပေႃးၸိူင်ႉၼၼ် ၶႃႈၵေႃႈတေၵႂႃႇၸွမ်းၸဝ်ႈ။ မိူဝ်ႈမၢၵ်ႈလၢတ်ႈဝႃႈၼၼ်ယဝ်ႉ ပုၼ်းၵေႃႈဝူၼ်ႉၶိုၼ်းမႃးၵမ်းလဵဝ်ဝႃႈ လုင်းၶမ်းၼၼ်ႉ တေယူႇၵိၼ်ၸိူင်ႉႁိုဝ် ပေႃးမၢၵ်ႈၵႂႃႇၸွမ်း။ ပေႃးသမ်ႉတေႁႂ်ႈမၢၵ်ႈၵႂႃႇၵေႃႈ မၢၵ်ႈၼၼ်ႉဢမ်ႇႁူႉလွင်ႈႁူႉတၢင်းသင် ပိုင်ႈသင်ၵေႃႈဢမ်ႇလႆႈ။ ၵူၺ်းပုၼ်းၵေႃႈဢမ်ႇလႆႈတၵ်ႉသဵင်ဝႃႈႁိုဝ် ၵွပ်ႈလႆႈယူႇၵိၼ်ၸွမ်းၵၼ်မႃး ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ။ ၵမ်းၼၼ်ႉ လုင်းၶမ်းၼၼ်ႉၵေႃႈလၢတ်ႈၶိုၼ်းမႃးဝႃႈ ၶိူဝ်ယႃႇပေၵုမ်ႇထဵင်ၵၼ်ယူႇ၊ ၶိူဝ်ၼၼ်ႉၵႂႃႇၸွမ်းၵၼ်လႃႈ။ ၵမ်းၼၼ်ႉ ၶႃၵေႃႈလႆႈသိုပ်ႇဢွၵ်ႇၶၢဝ်းတၢင်း ၵူၺ်းဢမ်ႇပႆႇႁူႉဝႃႈ ပႃႇထိူၼ်ႇလိုၵ်ႉတီႈဝႃႈၼၼ်ႉ မၼ်းသမ်ႉယူႇဝႆႉတီႈလႂ်။ တင်းသွင်ၸင်ႇလႆႈသိုပ်ႇဢွၵ်ႇတၢင်းၵႂႃႇတိၵ်းတိၵ်း တေႃႇထိုင်ၶႃၵႂႃႇၺႃးသႂ်ႇမူႇဝၢၼ်ႈဢၼ်ၼိုင်ႈ ပဵၼ်မူႇဝၢၼ်ႈလဵၵ်ႉလဵၵ်ႉ။ ၵူၼ်းၼႂ်းမူႇဝၢၼ်ႈၵေႃႈ ပဵၼ်ဢၼ်မေႃႁပ်ႉတွၼ်ႈပိူၼ်ႈလီၼႃႇ။ ပုၼ်းလႄႈမၢၵ်ႈၸင်ႇလႆႈယွၼ်းလိုဝ်ႈတီႈမူႇဝၢၼ်ႈၼႆႉသေ ယွၼ်းၶဝ်ႈပႃဢႃႁၢၼ်ႁႅင်ႈ ၵူၼ်းၼႂ်းမူႇဝၢၼ်ႈၼၼ်ႉ ၵဵပ်းဝႆႉၵိၼ်ၸွမ်းတၢင်း။ ၵူၼ်းထဝ်ႈၵေႃႉၼိုင်ႈ ထၢမ်လွင်ႈတၢင်းတီႈၶႃသေ လုင်းထဝ်ႈၼၼ်ႉႁူႉယဝ်ႉ ၸင်ႇၶိုၼ်းထၢမ်ဝႃႈ ၶိူဝ်ဝူၼ်ႉဝႃႈ မၼ်းမီးတႄႉယူႇႁႃႉ တူၼ်ႈမႆႉဢၼ်ၶိူဝ်ဝႃႈၼႆႉ။ တူၼ်ႈမႆႉသွင်တူၼ်ႈဢၼ်ဝႃႈၼၼ်ႉ မၼ်းၵေႃႈပဵၼ်ၵႂၢမ်းသိုပ်ႇၵႂၢမ်း ဢုပ်ႇၵၼ်မႃးႁဵတ်းၼၼ်ၵူၺ်းၼႃႇ။ ၵႂၢမ်းလၢတ်ႈပူႇထဝ်ႈၵေႃႉၼၼ်ႉ ႁဵတ်းႁႂ်ႈၶႃသွင်ၵေႃႉဝူၼ်ႉၼမ်ၶိုၼ်ႈမႃးၵမ်းလဵဝ်။ ၶႃၸင်ႇလႆႈလိုဝ်ႈႁိူဝ်ႉၶႃတီႈမူႇဝၢၼ်ႈၼၼ်ႉသေ ႁဵတ်းသုမ်ႉၶႃးလဵၵ်ႉလဵၵ်ႉဢွၼ်ႇလင်ၼိုင်ႈ ယူႇသဝ်းဝႆႉ။ ၵူၼ်းဝၢၼ်ႈၼၼ်ႉ ယင်းလႆႈမွၵ်ႇတီႈၶႃသေဝႃႈ ပေႃးႁဵတ်းသုမ်ႉယဝ်ႉယဝ်ႉ ဢမ်ႇၵႂႃႇႁပ်ႉလုင်းၶမ်းသူ မႃးယူႇတီႈဝၢၼ်ႈၼႆႉသေလႃႈ။ ၵူၺ်းၵႃႈ ပုၼ်းတႄႉ တိုၵ်ႉယုမ်ႇဝႃႈ တူၼ်ႈမႆႉၼၼ်ႉမီးယူႇတႄႉလႄႈ မၼ်းတေသိုပ်ႇဢွၵ်ႇတၢင်းၵႂႃႇႁႂ်ႈထိုင်တီႈၼၼ်ႈ။ မၵ်ႉလႆႈလၢတ်ႈတီႈမၼ်းဝႃႈ မႂ်းတေယွင်ႇႁႃႉ၊ ဢမ်ႇလႆႈငိၼ်းတီႈပူႇထဝ်ႈၵေႃႉၼၼ်ႉလၢတ်ႈႁႃႉ ဝႃႈမၼ်းဢမ်ႇမီးတႄႉၼႆၼၼ်ႉ။ ပုၼ်းၶိုၼ်းလၢတ်ႈဝႃႈ မၼ်းတိုၼ်းမီးတႄႉယူႇ၊ ပေႃးဢမ်ႇတႄႉ တေမီးၵူၼ်းဢုပ်ႇၵၼ်မႃးလႆႈၸိူင်ႉႁိုဝ်။ ၵဝ်တေၸွမ်းႁႃတူၼ်ႈမႆႉၼၼ်ႉႁႂ်ႈပေႃးထူပ်း ယဝ်ႉဢဝ်ၸိူဝ်ႉမၼ်းမိူဝ်းၽုၵ်ႇဝႆႉတီႈဝၢၼ်ႈႁဝ်း ႁႂ်ႈမူႇဝၢၼ်ႈပွၵ်ႈၶိုၼ်းမႃးလီမိူၼ်ၵဝ်ႇ။ သင်လႆႈမႃးယဝ်ႉ ႁဝ်းၸွႆႈမူႇဝၢၼ်ႈႁဝ်းဢမ်ႇၵႃး ပၢႆၸွႆႈပႃးၵူၼ်းတီႈၼႂ်းဝၢၼ်ႈၼႂ်းသူၼ်ႁဝ်းထႅင်ႈၵွၼ်ႇ။ မၵ်ႉတႄႉ ဢမ်ႇပေႃးတဵမ်ၸႂ်ၶႂ်ႈၵႂႃႇသေဢိတ်း ယဝ်ႉၵေႃႈ လွမ်ၸႂ်လမ်တီႈပုၼ်းသေ လွင်ႈဢၼ်မၼ်းလႆႈပႆၶႃႈယိူတ်ႇၶႃႈၵူၼ်ႉယူႇႁဵတ်းၼႆ လူၺ်ႈဢမ်ႇႁူႉယိူင်းမၢႆပၢႆတၢင်းတီႈတေၵႂႃႇ ၸင်ႇလၵ်ႉပွင်ႉၼႂ်းၸႂ်မၼ်းယူႇဢိုမ်းဢိုမ်း။ ဝၢႆးသေ ၶႃလိုဝ်ႈယူႇတီႈမူႇဝၢၼ်ႈၼၼ်ႉ 2 ဝၼ်း ၶႃၵေႃႈၶိုၼ်းသိုပ်ႇဢွၵ်ႇတၢင်းမိူၼ်ၵဝ်ႇ။ ပုၼ်းတႄႉ တင်ႈဢူၵ်းတင်ႈၸႂ် ဢၢၼ်းၵႂႃႇဢဝ်တူၼ်ႈမႆႉၼၼ်ႉႁႂ်ႈလႆႈ။ ၶႃသွင်ၵေႃႉ သိုပ်ႇဢွၵ်ႇၶၢဝ်းတၢင်းႁိုင်ယူႇပဵၼ်လိူၼ် တၢင်းၵိၼ်ၶႃဢၼ်မီးဝႆႉၵေႃႈ ၸမ်သဵင်ႈၸမ်မူတ်းမႃးယဝ်ႉသေ မၵ်ႉတႄႉ ဢဝ်တႄႇပွင်ႉပွင်ႉထႃႉထႃႉယူႇႁဵတ်းၼၼ်။ ပုၼ်းၵေႃႈ ၶတ်းၸႂ်လၢတ်ႈပၼ်ႁႅင်းမၼ်းယူႇႁဵတ်းၼၼ်တႃႇသေႇ။ ၵမ်းၼၼ်ႉ မၵ်ႉၵေႃႈ လူၺ်ႈတီႈပႆတၢင်းႁိူဝ်ႉဢူၼ်ႈၼႃႇသေ ဢဝ်ပဵၼ်လူမ်းလိုမ်းတူဝ်ၵႂႃႇ။ ပုၼ်းၵေႃႈ လႆႈၸေးဢဝ်မၵ်ႉသေ သိုပ်ႇၶၢဝ်းတၢင်းၵႂႃႇ။ ၵူၺ်းၼႃႇ ၵႂႃႇဢမ်ႇပေႃးလႆႈၵႆၵႃႈႁိုဝ် မၼ်းၸၢႆးၵေႃႈႁိူဝ်ႉ။ မိူင်းၵေႃႈ ၸမ်ၶမ်ႈမႃးၵမ်းလွႆးလွႆး။ ၵမ်းၼၼ်ႉ မၼ်းလႆႈၵႂႃႇၽႃႇၺႃးမူႇဝၢၼ်ႈတီႈၼိုင်ႈ။ ပုၼ်းၵေႃႈ ၶႅၼ်းၸႂ်မၼ်းဢိတ်းၼိုင်ႈသေ မိူဝ်ႈၶႃတေထိုင်မူႇဝၢၼ်ႈၼၼ်ႉ ဢဝ်ပဵၼ်လူမ်းလိုမ်းတူဝ်ၵႂႃႇၼႃႈမူႇဝၢၼ်ႈၼၼ်ႉပႅတ်ႈ။ ၶႃလႆႈလိုမ်းတူဝ်ၵႂႃႇၼႂ်းမူႇဝၢၼ်ႈၼၼ်ႉ 2 ဝၼ်းတဵမ်တဵမ်။ မိူဝ်ႈၶႃတိုၼ်ႇၶိုၼ်ႈမႃးၵေႃႈ လႆႈမီးၵူၼ်းထဝ်ႈၵေႃႉၼိုင်ႈ ပဵၼ်ၽူႈယိင်း ဝႅဝ်သၢႆတႃပဵၼ်ၵူၼ်းလီ ပႆၶဝ်ႈမႃးႁႃၶႃသေဝႃႈ လိုဝ်ႈႁိူဝ်ႉၼမ်ၼမ် ယႃႇပေၵဵင်ႇၸႂ်သင် ဝႃႈၼႆတီႈၶႃ။ ၶႃၵေႃႈလႆႈလိုဝ်ႈတီႈမူႇဝၢၼ်ႈၼၼ်ႉ ႁိုင်တၢၼ်ႇတၢၼ်ႇ။ ၶႃယူႇၵႂႃႇလူၺ်ႈလွင်ႈထၢင်ႇပိူင်ႈသေ လၵ်ႉဝူၼ်ႉဝႃႈ မူႇဝၢၼ်ႈၼႆႉ ပဵၼ်မူႇဝၢၼ်ႈဢၼ်သၽႃႇဝတဵမ်ထူၼ်ႈၵူႈလွင်ႈ။ မၼ်းပႅၵ်ႇပိူင်ႈမိူၼ်ႁိုဝ်ဝႆႉဢမ်ႇႁူႉ။ ဝူၼ်ႉဝႃႈ မူႇဝၢၼ်ႈဢၼ်ၼႆႉ မီးသေလွင်ႈလွင်ႈယူႇဝႆႉ။ ၼႂ်းၶိုၼ်းၼိုင်ႈၵေႃႈ ပဵၼ်ပုၼ်းၶႂ်ႈႁူႉဝႃႈ မူႇဝၢၼ်ႈၼႆႉ မၼ်းမီးလွင်ႈသင်ဝႆႉတႄႉလႃႇ။ မၼ်းၸၢႆးလႆႈလၵ်ႉဢွၵ်ႇႁိူၼ်းၵႂႃႇ ၽွင်းယၢမ်းမၵ်ႉၼွၼ်းလပ်းယူႇ။ မၼ်းၸၢႆးလႆႈၵႂႃႇႁၼ်ၵူၼ်းထဝ်ႈၼၼ်ႉလႄႈ လၢၼ်သၢဝ်မၼ်းသွင်ၵေႃႉ မီးႁၢင်ႈၽၢင်ပဵၼ်သိူဝ်။ မိူဝ်ႈပုၼ်းႁၼ်ၸိူင်ႉၼၼ်ၵေႃႈ တူၵ်းၸႂ်ၼႃႇသေ ဝူၼ်ႉၶိုၼ်ႈမႃးလႆႈဝႃႈ ပူႇထဝ်ႈၵေႃႉၼိုင်ႈ ယၢမ်ႈလၢတ်ႈဢဝ်ဝႆႉ ၵွၼ်ႇတေၵႂႃႇထိုင်တူၼ်ႈမႆႉၵတ်ႉၶႅၼ်ႇၼၼ်ႉ တေလႆႈလတ်းၶၢမ်ႈမူႇဝၢၼ်ႈသိူဝ်ယဵၼ်းသေၵွၼ်ႇ လႄႈ ယိင်ႈၶႅၼ်းႁဵတ်းႁႂ်ႈၶဝ်ႁူႉဝႃႈ တူၼ်ႈမႆႉၵတ်ႉၶႅၼ်ႇၼၼ်ႉ တေမီးယူႇတႄႉၼႆသေ ပုၼ်းၼႅတ်ႈလႅၼ်ႈမိူဝ်းတီႈသုမ်ႉၶႃသေ ပုၵ်းမၵ်ႉတိုၼ်ႇ လႄႈ တင်းလၢတ်ႈႁႂ်ႈမၵ်ႉၵဵပ်းၶူဝ်းၶွင်ဝႆးဝႆး ယဝ်ႉဢွၵ်ႇၵႂႃႇၼႂ်းမူႇဝၢၼ်ႈၼႆႉ။ မိူဝ်ႈၶႃပၢႆႈဢွၵ်ႇမူႇဝၢၼ်ႈသိူဝ်ယဵၼ်းၼၼ်ႉယဝ်ႉ ၶႃၸင်ႇၵႂႃႇၼွၼ်းတႂ်ႈတူၼ်ႈမႆႉတီႈၼိုင်ႈ။ မိူဝ်ႈၶႃတိုၼ်ႇမႃးၵၢင်ၼႂ် ၶႃၵေႃႈဢမ်ႇထူပ်းႁၼ်မူႇဝၢၼ်ႈၼၼ်ႉယဝ်ႉ။ ပိုၼ်ႉၼင်လိၼ်တီႈၶႃယူႇဝႆႉၼၼ်ႉ ပဵၼ်ပႃႇဢၼ်ႁႅင်ႈလႅင်ႉ မႆႉယႂ်ႇမႆႉလူင် လူမ်ႉၼွၼ်းတၢႆ ပေႃးပဵၼ်ၵႂႃႇသဵင်ႈ။ ၵမ်းၼၼ်ႉ ၶႃသွင်ၵေႃႉၵေႃႈ လႆႈႁၼ်တူၼ်ႈမႆႉၵတ်ႉၶႅၼ်ႇယူႇသွင်တူၼ်ႈ မီးသီၶဵဝ် ပဵၼ်ဢၼ်ႁၢင်ႈလီ။ ၶႃၼႅတ်ႈလႅၼ်ႈလူင်းၵႂႃႇၸူးတူၼ်ႈမႆႉလူင်ၼၼ်ႉသေ ၵမ်းၼၼ်ႉ ယူႇယူႇလႆႈမီးသဵင်ႁိူဝ်ႈဢွၵ်ႇမႃးတီႈတူၼ်ႈမႆႉၼၼ်ႉသေ ၽွမ်ႉတင်းမီးသဵင်လၢတ်ႈဝႃႈ တူၼ်ႈမႆႉၼႆႉ ပဵၼ်တူၼ်ႈမႆႉၵတ်ႉၶႅၼ်ႇ တူၼ်ႈၼိုင်ႈၼၼ်ႉ တေဢဝ်မၼ်းၵႂႃႇ။ ၽီၸိူဝ်းၼၼ်ႉၵေႃႈ ပေႃးၸႂ်ၼႂ်းတၢင်းႁဵတ်းမၼ်းသေ ၸင်ႇႁႂ်ႈမၼ်းႁဵတ်းၸွမ်းၵူႈလွင်ႈ ဢၼ်ၽီတူၼ်ႈမႆႉၼၼ်ႉလၢတ်ႈ။ မိူဝ်ႈပုၼ်းႁဵတ်းၸွမ်းၵူႈလွင်ႈယဝ်ႉ မိူဝ်ႈမိုၼ်းတႃၶိုၼ်ႈမႃး မၼ်းၵေႃႈလႆႈမႃးမီးယူႇၼႃႈႁိူၼ်းလုင်းၶမ်းၼၼ်ႉယဝ်ႉ။ ၵၢင်ၼႂ်ၸဝ်ႉမႃး ပုၼ်းလႆႈဢဝ်ၵိင်ႇမႆႉၼၼ်ႉၵႂႃႇၽုၵ်ႇသေ ပႂ်ႉႁူတ်းပၼ်ၼမ်ႉမၼ်းယူႇတႃႇသေႇ ယူႇဢမ်ႇပေႃးႁိုင် လူၺ်ႈတီႈပဵၼ်တူၼ်ႈမႆႉၵတ်ႉၶႅၼ်ႇ တူၼ်ႈမႆႉၼၼ်ႉၵေႃႈ ယႂ်ႇၶိုၼ်ႈမႃးဝႆးၼႃႇတႄႉ။ ပုၼ်းၸင်ႇလႆႈသိုပ်ႇႁၵ်းတူၼ်ႈမႆႉၼၼ်ႉသေ ၽုၵ်ႇၵႂႃႇႁဵတ်းၸိူင်ႉၼၼ်တိၵ်းတိၵ်း ႁဵတ်းႁႂ်ႈမူႇဝၢၼ်ႈၶဝ် ဢၼ်ယၢမ်ႈႁႅင်ႈလႅင်ႉမႃးၼၼ်ႉၵေႃႈ ပွၵ်ႈၶိုၼ်းလီမႃးလိူဝ်ၵဝ်ႇ။ ၸဵမ်တူဝ်သတ်းတူဝ်ထိူၼ်ႇၵေႃႈ ပွၵ်ႈၶိုၼ်းမႃးဢႃသႆယူႇ။ ၵူၼ်းဝၢၼ်ႈဢၼ်ၶၢႆႉဢွၵ်ႇၵႂႃႇၸိူဝ်းၼၼ်ႉၵေႃႈ ၶိုၼ်းပွၵ်ႈမႃးယူႇၶိုၼ်းသေ မူႇဝၢၼ်ႈၶဝ်ၵေႃႈ ဢမ်ႇမီးဝၼ်းႁႅင်ႈလႅင်ႉထႅင်ႈယဝ်ႉ ဝၢႆးသေၼၼ်ႉမႃး။